မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 31 12 လိူၼ် ပီ 2025။ မၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းဢၼ်သဵင်ႈပီ ပီ 2025 ယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း တေမႃးတေႃႇတႆႇၶႆႈၶၢဝ်ႇၼႄ လႄႈ လွင်ႈထတ်းသၢင်ၼႂ်းၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ။ ႁဝ်းၶႃႈတေဢဝ်ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းဝႃႈ တေမႃးထတ်းသၢင်တူၺ်း ၼႂ်းမုၵ်ႉၸုမ်းၶူဝ်းၶဵဝ် SSPP လႄႈ ဢၼ်ၵဝ်ၶႃႈတိတ်းတၢမ်းၸွမ်းတူၺ်း လၢႆးၵၢၼ်ၶၢဝ်ႇ SSPP ဢၼ်တီႈ ၵေႃႉသိုၵ်းၵေႃႉႁၢၼ် SSPP တီႈၼႂ်းၸႄႈဝဵင်းၼမ်ႉလၼ်ႈ ဢၼ်ထုၵ်ႇၸုမ်းသိုၵ်းမၢၼ်ႈ ၺွပ်းၸွမ်းသိုၵ်းၵျႃႇၽႅၼ်ႉၼၼ်ႉ ၸွမ်းၸုမ်းၵျႃႇၽႅၼ်ႉၼၼ်ႉ သၢမ်ၵေႃႉ ဢမ်ႇႁၼ်တၢင်ႇၶၢဝ်ႇ တေႃႇထိုင်ၼႂ်းဝၼ်းမိူဝ်ႈၼႆႉ။ ယဝ်ႉထႅင်ႈလွင်ႈၼိုင်ႈ ဢၼ်ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ယိုဝ်းၵၼ်တၢႆထႅင်ႈ ၼႂ်းၸႄႈဝဵင်းမိူင်းၵုတ်ႈ ၼၼ်ႉထႅင်ႈၵေႃႉၼိုင်ႈသေ ဢမ်ႇႁၼ်ၽၢႆႇ SSPP ၶူဝ်းၶဵဝ်ႁဝ်းၶႃႈ တႅမ်ႈတၢင်ႇပႃးဝႆႉ ဢၼ်ပဵၼ်တႆးႁဝ်းၶႃႈ လႆႈပဵၼ်လွင်ႈၽိတ်းမေႃးၵၼ်ႁိုဝ် ဢမ်ႇၼၼ် တၢင်းပိူင်ပဵၼ်မၼ်း မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ယူႇဝႆႉပႃႈတႂ်ႈၵုမ်းၵမ် ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ တေလႆႈဝႃႈ ၼမ်ႉၵတ်ႉတၢင်းၶႅၼ်ႇတႄႉ မီးယူႇ ၵူၺ်းၵႃႈ ဢမ်ႇၽွင်းလိူဝ်လႆႈ ဢႃႇၼႃႇၶေႃႈၸီႉသင်ႇ မိူၵ်ႈလိူင် ႁဵတ်းႁၢႆႉတေႃႇလုၵ်ႈၼွင်ႉတပႄးသေဢမ်ႇၵႃး ပၢႆပိၵ်ႉၶၢဝ်ႇ ဢမ်ႇလပ်ႉၶၢဝ်ႇ ၵူႈလွင်ႈလွင်ႈ လွင်ႈတၢင်းတူၵ်းသုမ်းၸႃႉၵႂႃႇၸိူဝ်းၼႆႉၼႆ ႁဵတ်းသင်လႄႈ ၸုမ်း SSPP ႁဝ်းၶႃႈ ဢမ်ႇၶိုၼ်းဢွၵ်ႇမႃးထတ်းသၢင်ၼႄ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၶႂ်ႈႁူႉၶႂ်ႈႁၼ် လွင်ႈတၢင်းပိူင်ပဵၼ်တႄႉမီးတႄႉၼၼ်ႉ ၵႃႈၶၼ်ၵူၼ်းသိုၵ်းႁၢၼ်ဢွၼ်ႇႁဝ်းၶႃႈ ဢမ်ႇမီးၶႃႈႁႃႉၼႆ ဢၼ်ၼႆႉၶႃႈ ၶႃႈႁဝ်းၸွမ်းတူၺ်းမႃး တႄႇမိူဝ်ႈၼႂ်းဝၼ်းထီႉ 27 28 29 30 11 လိူၼ် ပီ 2025 ၼၼ်ႉ တေႃႇမႃးထိုင်ၼႂ်းဝၼ်းထီႉ 31 12 လိူၼ် ပီ 2025 ၼႆႉ တေပဵၼ်ၶၢဝ်းတၢင်း 1 လိူၼ်ပၢႆယဝ်ႉ ဢၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ထုၵ်ႇသိုၵ်းမၢၼ်ႈ တီႉၺွပ်းဢဝ်တီႈၼမ်ႉလၼ်ႈၼၼ်ႉ သၢမ်ၵေႃႉႁေ ႁူမ်ႈတင်းၸုမ်းၵျႃႇၽႅၼ်ႉသၢမ်ၵေႃႉၼၼ်ႉ မိူဝ်ႈလဵဝ်ၶဝ်ၵႂႃႇတူၵ်းၶွၵ်ႈႁႃႉ ဢမ်ႇၼၼ် ထိုင်ၼႂ်းမိုဝ်းၶႄႇယဝ်ႉႁႃႉၼႆ ဢၼ်ၼႆႉႁဵတ်းသင်လႄႈ ၽၢႆႇၶၢဝ်ႇ SSPP ႁဝ်းၶႃႈ ဢမ်ႇတၢင်ႇလၢတ်ႈပႃးၶႃႈဢေႃႈ။ မိူၼ်ၸိူင်ႉၼင်ႇ SSPP Info ၼႆႉ မၼ်းပဵၼ်ၶၢဝ်ႇဢၼ်ၽၢႆႇမၢၼ်ႈႁႃႉ ပဵၼ်ၶၢဝ်ႇၽၢႆႇတႆးႁႃႉၼႆ ၶႃႈႁဝ်းၶႂ်ႈႁူႉၸွမ်းထႅင်ႈ။ ဢၼ်ပေႃးႁဝ်းၶႃႈတေၵိုတ်းလိုဝ်ႈယဵၼ်ၵႂႃႇၼႆ ၽၢႆႇ SSPP ႁဝ်းၶႃႈၼၼ်ႉ တိုၼ်းၶတ်းၸႂ်တႃႇတေဢမ်ႇလပ်ႉလွင်ႈတႄႉလွင်ႈမၢၼ်ႇမႅၼ်ႈၸိူဝ်းၼၼ်ႉသေ တေၶတ်းၸႂ်တေတၢင်ႇလွင်ႈဢၼ်တူၵ်းသုမ်း ဢၼ်ဢမ်ႇတူၵ်းသုမ်း ဢၼ်ပဵၼ်ၽၢႆႇမၢၼ်ႈၵမ်ႈပႃႈၼမ် ၸႃႉၵႂႃႇၸိူဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ ၶႃႈႁဝ်းၸၢႆးဝၼ်းၵေႃႈ ၶႂ်ႈႁူႉၸွမ်းၼင်ႇပၵ်းပိူင် SSPP ႁဝ်းၶဝ်တမ်းဝၢင်းဝႆႉၼၼ်ႉ။ ပေႃးႁဝ်းၶႃႈႁၼ်ထိုင်ဝႃႈ ပၵ်းပိူင် SSPP ႁဝ်းၶႃႈတမ်းဝၢင်းဝႆႉၼၼ်ႉ တမ်းဝၢင်းပေႃႇလသီႇဝႆႉၸိူင်ႉႁိုဝ် ၵမ်းၼႆႉ ပေႃးႁဝ်းၶႃႈၶိုၼ်းထူဝ်းထၢမ်တူၺ်း ၼႂ်းၼႃႈတီႈဢၼ်သူဢုပ်ႉပိူင်ႇလႄႈ ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ဢမ်ႇၸႂ်ႈၵူၼ်းမေႃပႅတ်ႉမေႃလႅၼ်ၼၼ်ႉၼႆ ပေႃႇလသီႇၼႂ်းမုၵ်ႉၸုမ်း SSPP ႁဝ်းၶႃႈ မီးသင်လၢႆလၢႆ ၵမ်ႈၼမ်ၶႃႈႁဝ်းဢမ်ႇႁၼ်ၽႂ်တွပ်ႇလႆႈၶႃႈ။ ႁဝ်းၶႃႈၵူၼ်းဢွၼ်ႇၸၢတ်ႈပႃႈတႂ်ႈၼႆႉ ႁဵတ်းၸွမ်းၶေႃႈၸီႉသင်ႇၵူၼ်းၽၢႆႇၼိူဝ်ၵူၺ်းၶႃႈ။ ဢမ်ႇႁူႉလွင်ႈပေႃႇလသီႇဢၼ်ႁဝ်းၶႃႈႁဵတ်းၼႆႉ ပေႃႇလသီႇတပ်ႉသိုၵ်းႁဝ်းမီးၸိူင်ႉႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈႁဵတ်းသိုၵ်းမႃးၶၢဝ်းတၢင်းပီသွင်ပီၼႆႉ ဢမ်ႇပႆႇႁူႉၶႃႈ ၸီးၵၢၼ်းပၵ်းပိူင်သိုၵ်း လႄႈ ၸီးၵၢၼ်းဢၼ်တီႈႁဝ်းႁဵတ်းသိုၵ်းၼႆႉ သမ်ႉပေႃႇလသီႇမၼ်းမီးလၢႆၶေႃႈၵေႃႈ ဢမ်ႇႁူႉၶႃႈ။ ဢၼ်ၼႆႉၶႃႈ ၵမ်းၼႆႉ ပေႃးဝႃႈ ၵမ်ႈၽွင်ႈသမ်ႉဝႃႈ ႁဵတ်းသင်လႄႈ သမ်ႉပေႉမေႃသေၼႄးသိုၵ်းၶူဝ်းၶဵဝ်ၵူၺ်းၶႃႈလႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢမ်ႇပႆႇမေႃမူၼ်ႉမႄး ဢမ်ႇပႆႇမေႃၸဵၼ်ၸႃး ဢမ်ႇပႆႇမေႃတူၺ်းထိုင်ၼၼ်ႉ ၵိုတ်း SSPP ႁဝ်းၶႃႈၵူၺ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ပၢင်ၽိုၵ်းၽွၼ်ႉၵၢၼ်သိုၵ်း ပၼ် ပၢင်ၽိုၵ်းၽွၼ်ႉ ပၼ်သၽေႃးတြႃး ၵေႃႉသိုၵ်းၵေႃႉႁၢၼ်မႂ်ႇႁဝ်းၶႃႈၼၼ်ႉ ပေႃးႁဝ်းၶႃႈမႃးထွမ်ႇမိူဝ်ႈဢၼ်ၶဝ်ပၼ်ၼၼ်ႉတႄႉ လီမီးႁႅင်းၸႂ်ၶဝ်။ ၵမ်းၼႆႉ ဢၼ်ပဵၼ်ပၢင်ပၼ်သၽေႃးတြႃးၼၼ်ႉ ၸိူင်ႉႁိုဝ်ၶႃႈလႃႇၼႆ ႁဝ်းၶႃႈပဵၼ်သိုၵ်းၼႆႉ လူဝ်ႇလႆႈႁႄႉၵင်ႈပၼ်တႃႇၵူၼ်းမိူင်းၼႆ ဢၼ်ၼႆႉၸႂ်ႈၶႃႈ မႅၼ်ႈၶႃႈ။ ပေႃးသွင်မႃးသမ်ႉ ၽူႈၶဵၼ်ႁဝ်းၶႃႈ ပဵၼ်ၽႂ်လႃႇ ပဵၼ်မၢၼ်ႈၸုမ်းလဵဝ် ဢမ်ႇမီးၸုမ်းသိုၵ်းဢၼ်လႂ်ပဵၼ်ၽူႈၶဵၼ်ႁဝ်း။ ဢၼ်ၼႆႉၵေႃႈ ထုၵ်ႇမႅၼ်ႈၶႃႈ။ ၶေႃႈထီႉသၢမ်မႃး ႁဝ်းလူဝ်ႇလႆႈၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လူဝ်ႇလႆႈလိုပ်ႈတပ်ႉသိုၵ်းမၢၼ်ႈ ဢွၵ်ႇမိူင်းတႆးဢိူဝ်ႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉ မၼ်းဢမ်ႇၸႂ်ႈလွၵ်းလၢႆးပၵ်းပိူင်မၼ်းၶႃႈယူဝ်ႉ၊ ဢမ်ႇၸႂ်ႈငဝ်းလၢႆးပိူင်ပဵၼ်မၼ်းၶႃႈယူဝ်ႉ။ ၸိူင်ႉၼၼ်ၶႃႈၼႃႈ။ ဢမ်ႇၸႂ်ႈယူဝ်ႉၼႆ ႁဝ်းၶႃႈၶိုၼ်းမႃးထတ်း။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးသၢမ်ၶေႃႈၼႆႉယဝ်ႉၼႆ လီထွမ်ႇဝႆႉၶႃႈ။ ၵူၺ်းၵႃႈ ပေႃးၶေႃႈထီႉသီႇမႃးၼၼ်ႉၼႆ ၶေႃႈထီႉသီႇၼႆႉ ဢမ်ႇမီးၼႂ်းပၢင်ပၼ်သၽေႃးတြႃးၶႃႈ။ ၶေႃႈထီႉသီႇၼႆႉ ပေႃးထိုင်မႃး ဢွၵ်ႇသွၼ်ၵၢၼ်ၽိုၵ်းၽွၼ်ႉ ဢွၵ်ႇၼႃႈသိုၵ်းမႃး ပေႃးလႆႈၸိုင် လႆႈယိၼ်းၶၢဝ်ႇဝႃႈ ၶူဝ်းလၢႆးတေၵႂႃႇတၢင်းၼၼ်ႉ ၶူဝ်းလၢႆးတေၵႂႃႇတၢင်းၼႆႉ သူင်ႇၸုမ်းသိုၵ်းမႂ်ႇၼၼ်ႉလူင်းမႃးႁေ ၵူၼ်းၵေႃႉၸီႉသင်ႇၼၼ်ႉ ပဵၼ်ၸဝ်ႈၸႄႈဝဵင်းၵေႃႉၸီႉသင်ႇဝႃႈ ဢၢႆႈၸုမ်းၼႆႉ တေႁႃလွၵ်းလၢႆးၵဝ်းထႅင်ႈယဝ်ႉၼႆ ၵႂႃႇမၢင်ပႅတ်ႈလႄႈ။ ၵူၺ်းၵႃႈ ပေႃးဝႃႈ ဝႃႉလႄႈမၢၼ်ႈ မႃးပေႃးလႆႈၸိုင် တႃႇတေၶဝ်ႈထိုင်ၼႂ်းၸုမ်းၵျႃႉၽႅၼ်ႉၼၼ်ႉၵေႃႈ ဢမ်ႇပႆႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ SSPP ႁဝ်းၶႃႈ ဢဝ်ႁူမ်ႇလူမ်ႈပၼ်သၢမ်ၸုမ်းၶႃႈ ၼႂ်းဝၼ်းၼႆႉ ဢဝ်ႁူမ်ႇလူမ်ႈပၼ်သၢမ်ၸုမ်းၶႃႈၼႃႈ၊ ဢဝ်ႁူမ်ႇလူမ်ႈပၼ်သၢမ်ၸုမ်း၊ ဢဝ်ႁူမ်ႇလူမ်ႈပၼ်သၢမ်ၸုမ်း ဢၼ်ၶႃႈဝႃႈၼႆႉ သမ်ႉပဵၼ်ၽႂ်ၶႃႈလႃႇ၊ သမ်ႉပဵၼ်ၽႂ်ၶႃႈလႃႇ။ ၼိုင်ႈမၢၼ်ႈ သွင်ဝႃႉ သၢမ်ၵျႃႉၽႅၼ်ႉ ဢၼ်ၼႆႉၶႃႈ။ လွင်ႈဢၼ်ဢဝ်ႁူမ်ႇလူမ်ႈပၼ်မၢၼ်ႈၼႆႉ သမ်ႉႁဵတ်းႁိုဝ်လႃႇၼႆ တေယွမ်းႁဵတ်းၶီႈၶႃႈမၢၼ်ႈ၊ တေယွမ်းထူဝ်းပၼ်တၢင်းမၢၼ်ႈ၊ တိုၼ်းပိုတ်ႇပၼ်သဵၼ်ႈတၢင်းမၢၼ်ႈ၊ တေပွင်ႇၶၢဝ်ႇပၼ်မၢၼ်ႈ တီႈလႂ်မီးၽူႈၶဵၼ် ဢမ်ႇမီးၽူႈၶဵၼ်။ ဢၼ်ၼႆႉ ၶေႃႈထီႉၼိုင်ႈ ဢဝ်ႁူမ်ႇလူမ်ႈပၼ်မၢၼ်ႈ။ ၶေႃႈထီႉသွင်မႃး ပေႃးၼႆၸိုင် ဢဝ်ႁူမ်ႇလူမ်ႈပၼ်ၸုမ်းဝႃႉ UWSA ႁဵတ်းၸိူင်ႉႁိုဝ်လႃႇၼႆ ၼိုင်ႈ ဢဝ်သိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ၼၼ်ႉ ဢၢပ်ႈပၼ်သိုၵ်းဝႃႉ UWSA သႂ်ႇသေ လႆႈၵႂႃႇၼႂ်းၼႃႈတီႈ ဢၼ်သိုၵ်းၶူဝ်းၶဵဝ်ႁွတ်ႈထိုင်လႆႈၵူႈတီႈ။ ဢၼ်ၼႆႉပဵၼ်ၶေႃႈႁူမ်ႇလူမ်ႈဢၼ်ထီႉသွင်။ ၶေႃႈထီႉသၢမ် ဢၼ်ၶတ်းၸႂ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ လႄႈ ၸုမ်းသိုၵ်းဝႃႉ ယူႇဝႆႉတွၼ်ႈၼႂ်း ဢၼ်ၵႂႃႇႁႃသိုဝ်ႉၶွင်ၶူဝ်းၵိၼ် ၽႃႈႁူမ်ႇၶူဝ်းၼွၼ်းလႄႈ လွင်ႈဢၼ်ၵိၼ်ယမ်ႉၸိူဝ်းၼႆႉ သမ်ႉပဵၼ်သိုၵ်းၶူဝ်းၶဵဝ်။ ဢၼ်ၼႆႉပဵၼ်ႁူမ်ႇလူမ်ႈထီႉသၢမ် ဢၼ်ၸုမ်းသိုၵ်းၶူဝ်းၶဵဝ်ၶႃႈ ႁဵတ်းလႆႈ ႁဵတ်းလႆႈၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးႁဝ်းၶႃႈၵူၼ်းမိူင်းထတ်းသၢင်ၵႂႃႇတႄႉ ပဵၼ်ဢၼ်ၽိတ်းလၢႆလၢႆၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈႁဵတ်းၽိတ်းမႃးတဵမ်မိူဝ်ႈတႄႇၸႃႉငဝ်ႈမၼ်းၼၼ်ႉယဝ်ႉ သမ်ႉပႆႇတိုၵ်ႉဝႃႈထုၵ်ႇယူႇတိၵ်းတိၵ်းၼႆ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇ ဝၢၼ်ႈမိူင်းဢမ်ႇၵတ်းယဵၼ် ၽေးၶဵၼ်ႁွပ်ႈတႆးႁဝ်းၶႃႈၵူႈၽၢႆႇၼၼ်ႉ ၵွပ်ႈပိူဝ်ႈဝႃႈ မီးၵူၼ်းလူင်ၽူႈဢွၼ်ႁူဝ် ဢၼ်ဢမ်ႇႁူႉၸၵ်းၵၢၼ်မိူင်း သမ်ႉၶတ်းၸႂ်ၵၢၼ်ၸိူဝ်ႉၸၢတ်ႈ၊ ဢၼ်ဢမ်ႇႁူႉၸၵ်းၵၢၼ်ၸိူဝ်ႉၸၢတ်ႈ သမ်ႉၶႂ်ႈႁဵတ်းၵၢၼ်မိူင်း ဢၼ်ၼႆႉယူႇတိၵ်းတိၵ်းၼၼ်ႉၶႃႈၼႃႈ။ ဢၼ်ၼႆႉၶႃႈ ပိူင်ပဵၼ်ငဝ်းလၢႆးဢၼ်ၼႆႉၼႆႉ ဢမ်ႇၸႂ်ႈဝႃႈႁဝ်းၶႃႈ ၵူၼ်းမိူင်းၶႂ်ႈသႄႉ၊ ၵူၺ်းၵႃႈ မၼ်းပဵၼ်လွင်ႈတႄႉမႃးယဝ်ႉ ၼႂ်းမုၵ်ႉၸုမ်းသူၸဝ်ႈ SSPP ႁဝ်းၶႃႈ ဢမ်ႇမေႃထတ်း ဢမ်ႇမေႃတူၺ်း ဢမ်ႇမေႃလူလွၼ်ႉထိုင်လႆႈ တီႈဢၼ်ၵူၼ်းမိူင်းၶႂ်ႈႁႂ်ႈမၼ်းပဵၼ်ၼၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈလၢတ်ႈတီႈသိုဝ်ႈ မၼ်းၵေႃႈဝႃႈ လင်ႁဝ်းၶူမ်းသမ်ႉမႃးယၢႆးႁူဝ်မႄႈတိၼ်ႁဝ်းတိၵ်းတိၵ်းၼႆ လင်တီႈၵွင်းလင်ႁဝ်း ဢၼ်ၶူမ်းၼၼ်ႉ တေႁၢႆၶႃႈၼႆ ဢမ်ႇႁၢႆၶႃႈ။ ႁူႉယူႇဝႃႈ တီႈႁူဝ်မႄႈတိၼ်ႁဝ်းၶူမ်းၼႆ ၵမ်းၼႆႉ ႁဝ်းသမ်ႉတဵၵ်းမႃးဢဝ်မိုဝ်းယၢႆးယူႇၵွင်းလင်ႁဝ်းၶႃႈၼႆ တီႈႁူဝ်မႄႈတိၼ်ႁဝ်းၼၼ်ႉ တေႁၢႆၶူမ်းၶႃႈၼႆ ဢမ်ႇႁၢႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ်ပိူၼ်ႈဝၢင်းဝႆႉပၼ်ႁဝ်းမူတ်းယဝ်ႉ ႁဝ်းသမ်ႉလႅၼ်ႈၸွမ်းပိူၼ်ႈၵူၺ်းၼႆ။ ပေႃးဝႃႈႁဝ်းလႅၼ်ႈၸွမ်းပိူၼ်ႈၵမ်းၼႆႉ ပေႃးဝႃႈၵူၼ်းမိူင်းႁဝ်း ၸိူဝ်ႉၸၢတ်ႈႁဝ်း ပီႈၼွင်ႉၵူၼ်းမိူင်းတႆးႁဝ်း ၶိုၼ်းလၢတ်ႈၵႂႃႇၼႆ ၶိုၼ်းလၢတ်ႈ ၶိုၼ်းမွၵ်ႇၵႂႃႇၸိူင်ႉၼႆ သမ်ႉပဵၼ်ၽၢႆႇဢၼ်သႄႉၼႄတပ်ႉသိုၵ်းသူၸဝ်ႈၶဝ်ၼႃႈ၊ သမ်ႉပဵၼ်ၽၢႆႇဢၼ်သႄႉၼႄတပ်ႉသိုၵ်းသူၸဝ်ႈ။ ၵူၺ်းၵႃႈ ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉ မေႃထတ်းသၢင်၊ ၵူၼ်းၵူႈၵေႃႉ ၶႂ်ႈသႄႉ ၶႂ်ႈဝႃႈ ၶႂ်ႈၼႄသူၸဝ်ႈ ဢမ်ႇၸႂ်ႈ။ ၵူၺ်းၵႃႈ ပိူင်ပဵၼ်ဢၼ်တီႈပဵၼ်ယူႇၼႆႉ ပဵၼ်လွင်ႈဢၼ် သၽႃႇဝ ၵူၼ်းမိူင်းဢၼ်တီႈ ၶႂ်ႈႁၼ် လွင်ႈႁူမ်ႇလူမ်ႈပၼ်ၵူၼ်းမိူင်းႁဝ်းၶဝ်။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ် ပီႈၸၢႆးႁၢၼ်ၶိူဝ်းႁဝ်း လႆႈဢုပ်ႇၸွမ်း ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ယူႇၶႃႈ ဢိတ်းၼိုင်ႈၶႃႈၼေႃႈ။ သိုၵ်းၶူဝ်းၶဵဝ်ၼႆႉ ဢမ်ႇလႆႈမိူၵ်ႈ မိူၼ်ၼင်ႇ ၵူၼ်းမီးတူဝ်ထူပ်းၶဝ် ၵၢဝ်ႇၼႄသႄႉသွမ်းၼၼ်ႉ ၸုမ်းၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉၼၼ်ႉၵေႃႈ ၶဝ်ဢမ်ႇၽိတ်းသင်၊ ပဵၼ်ၵၢၼ်ႁႃငိုၼ်းလဵင်ႉတပ်ႉသိုၵ်း ပဵၼ်လွင်ႈလီယူႇၼႆဝႃႈမေႃႈ။ ၸုမ်းၶူဝ်းၶဵဝ် ပွႆႇပႅတ်ႈၵူၼ်းမိူင်း ဢမ်ႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ၼၼ်ႉၵေႃႈ သင်ထုၵ်ႇၸိုဝ်ႈၸႂ်ႈယူႇ ၶဝ်ပႆၼိူဝ်သဵၼ်ႈတၢင်း ၵၢၼ်ၸိူဝ်ႉၸၢတ်ႈၸႅတ်ႈၸၢင်ႇ ဢၼ်မၢၼ်ႇမႅၼ်ႈယူႇ ဝႃႈၼႆ။ ဢၼ်ၵူၼ်းမိူင်းႁဝ်း ဢမ်ႇၶိုၼ်ႈယႂ်ႇ ဢမ်ႇမၢၵ်ႈမီး ဢမ်ႇမီးငိုၼ်းလိူဝ် ဢၼ်လႆႈပၢႆႈဢွၵ်ႇႁႃငိုၼ်းမိူင်းပိူၼ်ႈ ဢၼ်ၸုၼ်ႉပႅတ်ႈသူၼ်ႁႆႈ ၼႃႈႁိူၼ်းယေး ဝၢၼ်ႈပေႃးႁၢမ်း ၼႃးပေႃးႁၢမ်း မိူင်းပေႃးယဵၼ် ၸိူဝ်းၼၼ်ႉ ဢမ်ႇၸႂ်ႈယွၼ်ႉၶူဝ်းၶဵဝ် ပဵၼ်ယွၼ်ႉၵူၼ်းမိူင်းႁဝ်း ၶီႈၶၢၼ်ႉ ၵုမ်ႇယူႇၵျေႃႇၵူၺ်း ၼႆဝႃႈ။ ယွၼ်းတႅမ်ႈတၢင်ႇဝႆႉ ႁႂ်ႈပဵၼ်ပိုၼ်းႁၢင်ႈလီ လီဢွၼ်ႇ တႃႇၸုမ်းၶူဝ်းၶဵဝ် သၢင်ႈလဝ်ႈလႄႈ ၸိူဝ်းဢဝ်ၶၢပ်ႈ ဢဝ်ၶူၼ် ၸုမ်းၶူဝ်းၶဵဝ်ၼၼ်ႉသေ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁႆ ဝၼ်းထီႉ 30 12 လိူၼ် ပီ 2025။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄ ၸိုဝ်ႈၸဝ်ႈၶွင်ၽဵတ်ႉဢၼ်ၼႆႉ ၵဝ်ယွတ်ႈၶမ်း ၸင်းၵူၼ်းမေႃလႅၼ် ၼႆၶႃႈၼေႃႈ ၸိုဝ်ႈၽဵတ်ႉ။ ၵမ်းၼႆႉ ဢၼ်တီႈလႆႈမႃးတုမ်ႉတွပ်ႇ ၶေႃႈၵႂၢမ်း ပီႈၸၢႆးႁၢၼ်ၶိူဝ်းႁဝ်းလႄႈသင် ဢမ်ႇၼၼ်ၵႂႃႇ ၶွမ်ႇမႅၼ်ႉပၢႆးဝူၼ်ႉပိူၼ်ႈလႄႈသင်ၼႆ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ပၢႆးဝူၼ်ႉ ဢၼ်ၵူၼ်းႁဝ်းဝူၼ်ႉလႆႈ။ ငိူဝ်ႈဢမ်ႇမီးပၢႆးဝူၼ်ႉ ဢမ်ႇမီးသိုၵ်း ၵူၼ်းမိူင်းၵေႃႈ ၶႂ်ႈႁဵတ်းသင်ႁဵတ်း ဢဝ်ၵၢင်ၸႂ်ၸဝ်ႈၵဝ်ႇ တေမႃးမိူင်း တေဝႃႈမိူင်းႁၢမ်းၵွၼ်ႇဢိူဝ်ႈ။ ၵူၼ်းမိူင်းၼင်ႇၵၼ်ၵူၺ်း တေႁဵတ်းသင်လႆႈ ၵုမ်ႇပဵၼ်ၶီႈလဝ်ႈၶီႈယႃႈ ၸူၼ်ၵၼ် ၽၼ်းၵၼ် ယိုဝ်းၵၼ် လၢႆလၢႆၵွၼ်ႇဢိူဝ်ႈ ၵွၼ်ႇဢိူဝ်ႈ ၼႆၶႃႈၼေႃႈ။ ၵွၼ်ႇတေသႄႉပိူၼ်ႈ ၵွၼ်ႇတေသႄႉပိူၼ်ႈ ႁႄႉၵူၼ်းၸဝ်ႈၵဝ်ႇ လႆႈလီယဝ်ႉႁႃႉ ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ တေမႃးထႅင်ႈ ႁူမ်ႇလူမ်ႈၸုမ်းၵျႃးၽႅၼ်ႉ ႁူမ်ႇလူမ်ႈၸုမ်းၵျႃးၽႅၼ်ႉ ၼႆႁႃႉ။ ပေႃးတႆးဢမ်ႇႁဵတ်း ပိူၼ်ႈၵေႃႈတေႁဵတ်း ပေႃးၸၢင်ႈမီးတိုဝ်ႉတၢင်းလီယဝ်ႉၵေႃႈ လူဝ်ႇလႆႈႁဵတ်းသဵၼ်ႈ သၢႆတၢင်း ဢၼ်ၸွႆႈသိုဝ်ႈပၼ် ပေႃႈမႄႈၵူၼ်းမိူင်းလူး ပေႃႈမႄႈၵူၼ်းမိူင်းလူး ဢဝ်ငိုၼ်းတီႈလႂ်ၸႂ်ႉ ပေႃးဢမ်ႇႁဵတ်း ဢမ်ႇႁႃဢဝ်ႁင်းၵူၺ်းၽွင်ႈ။ တပ်ႉသိုၵ်းမွင်းသႃး ၸုမ်းလႂ်လႃႇ ဢၼ်ႁဵတ်းလီလႄႈ ၶိုၼ်ႈယႂ်ႇ ဝၢၼ်ႈမိူင်းၵတ်းယဵၼ်လႆႈၼၼ်ႉ ႁူဝ်ၼႆႉ ၶႂ်ႈဝႃႈ တေမီးမွၵ်ႈ 30% ၵူၺ်း။ ဢၼ်ၼႆႉၵေႃႈ ပဵၼ်ၶွမ်ႇမႅၼ်ႉၶႃႈၼေႃႈ။ ၵဵပ်းၶွၼ်ႇၼႆႁႃႉ ဢမ်ႇမီးသိုၵ်းလႂ် ဢမ်ႇၵဵပ်းၶွၼ်ႇ။ ဢၼ်ပေႃႈမႄႈၵူၼ်းမိူင်း လႆႈသႂ်ႇၶွၼ်ႇၵေႃႈ 1 ပီတမ်ႉဢမ်ႇပူၼ်ႉ 500,000 ဢၼ်ႁဝ်းလႆႈယူႇၼိူဝ်ၼင်လိၼ်မၼ်းၼၼ်ႉ ယူႇတီႈၸဝ်ႈၵဝ်ႇမေႃၶတ်းၸႂ်ၵူၺ်းၼၼ်ႉ ငိုၼ်းဢၼ်ပေႃႈမႄႈၵူၼ်းမိူင်း ဢဝ် ဢမ်ႇၵိုတ်းဢမ်ႇလိုဝ်ႈ ယွၼ်ႉသင်ၸွမ်းႁူႉၼႄႇ ယွၼ်ႉၵုမ်ႇဢွၼ်ၵၼ် မုင်ႈတၢင်းသိူဝ်းၸႂ်ၵူၺ်း လူသွၼ်ႇတူၺ်းပွႆးၼႂ်းမိူင်းတႆးလူ မီးလၢႆပွႆး ပီငိုၼ်း ၶွၼ်ႇပွႆးသဵင်ႈၵႃႈႁိုဝ် ဢမ်ႇပႃးၵႃႈၸႂ်ႉၸၢႆႇ။ ဢၼ်ၼႆႉၵေႃႈ တွၼ်ႈၵမ်းလိုၼ်းၼႆႉ မီးၽွၼ်းလီၶႃႈ။ ၵူၺ်းၵႃႈ ဢၼ်တီႈဝႃႈ လႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ လႄႈ ပိူၼ်ႈဢမ်ႇႁဵတ်းႁဝ်း ႁဝ်းဢမ်ႇႁဵတ်း ပိူၼ်ႈတေႁဵတ်း ဢၼ်ဝႃႈၼၼ်ႉ ဢၼ်ပိူၼ်ႈႁဵတ်းၼၼ်ႉၶႃႈ ႁဝ်းပေႃးလီႁႄႉႁၢမ်ႈၶဝ်။ ၵူၺ်းၵႃႈ ဢၼ်သူႁဵတ်းၼၼ်ႉ မၼ်းတေယႃႉပႅတ်ႈၸိုဝ်ႈသဵင်တႆး မၼ်းတေႁဵတ်းႁႂ်ႈၸိုဝ်ႈသဵင် ၼႂ်းၸၢဝ်းၶိူဝ်းတႆးၼၼ်ႉ ယူႇယၢပ်ႇၵိၼ်ယၢပ်ႇၵႂႃႇထႅင်ႈၼႂ်းမိူင်းပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ယူႇယၢပ်ႇၵိၼ်ယၢပ်ႇၼႂ်းမိူင်းပိူၼ်ႈၼႆႉ ၵေႃႈပဵၼ်သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး။ ဢၼ်မႃးပဵၼ်ၸႂ် SSPP ၶူဝ်းၶဵဝ် ယူႇၼႂ်းမိူင်းထႆးၼႆႉၵေႃႈ မီးတင်းၼမ်။ ၵူၺ်းၵႃႈ ၶဝ်မႃးႁဵတ်းသင် ၶႂ်ႈမႃးႁႃယွၼ်းၵိၼ်သူၼ်ႈတိၼ်ပိူၼ်ႈႁိုဝ် ဢမ်ႇၼၼ် လိၼ်ႉၵႆႇၶဝ်ပႆႇယၢဝ်းလီလႄႈ ၶႂ်ႈတိတ်းႁူဝ်မႄႈတိၼ်ပိူၼ်ႈဢွၵ်ႇမႃးႁိုဝ်ၼႆၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈ ပေႃးၽဵင်ႇၵဝ်ၶႃႈတႄႉ ၵွပ်ႈပိူဝ်ႈတၢင်းတုၵ်ႉၶၼႂ်းမိူင်းႁဝ်းၼၼ်ႉ မၼ်းယႂ်ႇၼမ်ႁႅင်းၼႃႇလႄႈ ႁႃတႃႇလဵင်ႉၼႃႈႁိူၼ်းၵေႃႈဢမ်ႇၵုမ်ႇ။ ၶွၼ်ႇ 1 ပီ 500,000 ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈ၊ မၼ်းပဵၼ်ၵူၼ်းပႅတ်ႉလႅၼ်ၵူၺ်း။ 1 လိူၼ်ၼႆႉ ၶႂ်ႈဝႃႈ 500,000၊ ပေႃးဝႃႈ 1 ပီၼႆႉ တေတူၵ်းၵႃႈၵႃႈႁိုဝ်ၼႆ ၶိုၼ်းဝူၼ်ႉဢဝ်ႁင်းၽႂ်မၼ်းၶႃႈ။ ဢၼ်ၼႆႉပဵၼ်တွၼ်ႈတူဝ်ငိုၼ်းၵူၺ်းၶႃႈ၊ တမ်ႇပႆႇပႃးၶဝ်ႈ တမ်ႇပႆႇပႃးငိုၼ်းဢၼ်ၸၢင်ႈသိုၵ်းၵႂႃႇ လႄႈ ဢၼ်ၶဝ်ယွၼ်းသိုၵ်းယူႇၵူႈလိူၼ်ၼၼ်ႉ ၼႆႉဢမ်ႇပႆႇၼပ်ႉပႃး။ ၵွပ်ႈပိူဝ်ႈၼၼ်လႄႈ ၵူၼ်းမီးပၢႆးႁူႉယႂ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉ ႁႂ်ႈမေႃလဵပ်ႈႁဵၼ်းပၼ်ဢိတ်းၼိုင်ႈၶႃႈၼႃႇ၊ ႁႂ်ႈမေႃလဵပ်ႈႁဵၼ်းပၼ်ဢိတ်းၼိုင်ႈၶႃႈ။ ၵမ်းၼႆႉ ဢၼ်ပဵၼ်ၽၢႆႇၶၢဝ်ႇ SSPP မၢင်ၵေႃႉ ဢမ်ႇၸႂ်ႈတႆး သမ်ႉပဵၼ်ဝႃႉႁူႉလိၵ်ႈတႆးသေ သမ်ႉပဵၼ်ဝႃႉႁူႉလိၵ်ႈတႆးသေ ၵမ်းၼႆႉ မႃးသႂ်ႇသေႃႇသူၼ်းႁႂ်ႈ ၽၢႆႇၶူဝ်းလၢႆးလႄႈၶူဝ်းၶဵဝ် ႁၼ်ၽိတ်းၵၼ်ယူႇၼၼ်ႉ ၵေႃႈမီးဝႆႉတင်းၼမ်။ ၵူၺ်းၵႃႈ ၼႂ်းမုၵ်ႉၸုမ်း SSPP ၶဝ်သမ်ႉၵျိူၵ်ႈၵူၼ်းၸိူဝ်းၼႆႉ ႁၼ်ဝႃႈၶဝ်မႃးသႄႉၼႄးၸုမ်းၶူဝ်းလၢႆးလႄႈ ၸုမ်းၵူၼ်းဢွၵ်ႇၶၢဝ်ႇ ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇၼိူဝ်ဢွၼ်ႊလၢႆႊၼႆႉသေ ၵႂႃႇၸွမ်းၽိတ်း ၵႂႃႇၸွမ်းဝႃႈႁင်းၶဝ်ၼၼ်ႉ SSPP သမ်ႉယုၵ်ႉယွင်ႈ ဢဝ်ၵုင်ႇမုၼ်ၶဝ်သေ ပၼ်ႁႅင်းၶဝ်ဝႆႉ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈ ဢၼ်ပဵၼ်တႆးၸႅတ်ႈၼၼ်ႉ မီးၵူၼ်းငိူဝ်ႈလၢႆလၢႆၶႃႈႁႃႉ၊ ဢမ်ႇမီးၵူၼ်းလႅတ်းၶႃႈႁႃႉ ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ။ ပေႃးတေဝႃႈၼႆ သူၸဝ်ႈၵေႃႈ သမ်ႉတေမွင်ၸႂ်ၽိတ်းၸႂ် ယွၼ်ႉပိူင်ပဵၼ်ဢၼ်ၶႃႈႁဝ်းလႆႈႁၼ်ၼႆႉၶႃႈ။ ယွၼ်ႉပိူင်ပဵၼ်ဢၼ်ၶႃႈႁဝ်းလႆႈႁၼ်ယူႇၼႆႉၶႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ႁဝ်းၶႃႈလႆႈမီးယူႇ တိုဝ်ႉတၢင်းယူႇၵူႈဝၼ်းဝၼ်းၼႆႉ ႁဝ်းၶႃႈဢၼ်လႆႈပိုင်ႈဢိင်ဢၵူဝ်းၸႂ်ယႂ်ႇတပ်ႉသိုၵ်းလႄႈ ၸင်ႇလႆႈပၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်း။ ၵူၺ်းၵႃႈ ဢၼ်ၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းမုၵ်ႉၸုမ်း SSPP ၶႃႈၼၼ်ႉ သမ်ႉလႆႈၵႂႃႇႁဵတ်းၸုမ်းၶီႈၶႃႈ ဢဝ်ႁူမ်ႇလူမ်ႈပၼ်လၢဝ်းပၢၼ်းလႄႈ ၸုမ်းၵျႃႉၽႅၼ်ႉၶဝ်ၼၼ်ႉ ဢၼ်ၼႆႉၶႃႈႁႃႉ ၵၢၼ်ၸိူဝ်ႉၸၢတ်ႈတႆးႁဝ်းၶႃႈ မၼ်းတေထိုင်လႂ် မၼ်းဢမ်ႇမီးဝၼ်းထိုင်ယိူင်းမၢႆလႆႈ။ ပဵၼ်ပုၼ်ႈတႃႇသၢႆၸႂ် ၽူႈဢွၼ်ႁူဝ်ၵေႃႉလႂ် လႆႈၵမ်ယိပ်းငိုၼ်းၼမ်ၵေႃႈ တဝ်ႈပေႉတၢမ်းၸႂ်မၼ်း ဢၼ်လႆႈဢွၵ်ႇမႃးလၢတ်ႈယူႇၸိူဝ်းၼၼ်ႉ တေလႆႈၵိၼ်ၸွမ်းဢိတ်းဢွတ်းႁေ ပဵၼ်ၸႂ်မၼ်းၵႂႃႇၸိူဝ်းၼၼ်ႉၵူၺ်း။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၼႂ်းမုၵ်ႉၸုမ်းႁဝ်းၶႃႈ ဢၼ် SSPP ႁဝ်းၶႃႈ ၶတ်းၸႂ်ႁဵတ်းယူႇၼၼ်ႉ ၵူႈဝၼ်းဝၼ်းယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ် ၵဵပ်းဢဝ်ၶေႃႈၵႂၢမ်း ဢၼ်ပဵၼ်သဵင် ဢၼ်ပဵၼ်ၶၢဝ်ႇတၢင်တူဝ်သဵင်ႁူဝ်ၸႂ်ၵူၼ်းမိူင်း ၸၢႆးႁၢၼ်ၶိူဝ်းဝဵင်းၸဝ်ႈၽႃႉႁၢႆ တႅမ်ႈတၢင်ႇဝႆႉ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 ဝၼ်းထီႉ 28 တပ်ႉငဝ်ႈသိုၵ်း 979 SSPP ႁူမ်ႇလူမ်ႈၵျႃးၽႅၼ်ႉ ဢဝ်လွင်ႈယႃႈမဝ်းၵမ် ၼႄၼႃႈပေႉၵိၼ်ၵူၼ်းမိူင်း။ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၼႆႉသေ ယူႇတီႈငဝ်ႈငုၼ်း ဢမ်ႇဝႆႉပဵၼ်တၢင်းၽိတ်းၼၵ်းၼႃ ၼၵ်းသင်သေတႃႉ ၵူၼ်းမိူင်းႁဝ်းတႄႉ လႆႈတုၵ်ႉၶၶၢမ်ႇတၢမ်ႇယွၼ်ႉမၼ်း ၵွတ်ႇၽၢၼ်ယွင်ႇမႃးယွၼ်ႉမၼ်း ၵေႃႈမီးတင်းၼမ်။ ပူၼ်ႉမႃးဢမ်ႇႁိုင်သင်ၼႆႉ တပ်ႉသိုၵ်းၶူဝ်းၶဵဝ် SSPP ဢၼ်ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉမိူင်းၶိူဝ်း ဢဝ်လွင်ႈတၢင်းၸႅတ်ႈယဵဝ်ႈၵူၼ်းမိူင်း သေႁဵတ်းလၢႆးယွၵ်ႇၵႅၵ်ႇ တေႃႇၵူၼ်းမိူင်း ႁွင်ႉပၢင်ၵုမ်သေၸႅတ်ႈယဵဝ်ႈ ပေႃးပဵၼ်ၵူၼ်းၼုမ်ႇဢဝ်ၵႂႃႇႁဵတ်းသိုၵ်း ပေႃးပဵၼ်ၵူၼ်းထဝ်ႈ ၺွပ်းမတ်ႉ ဢဝ်ယဵဝ်ႈသႂ်ႇ ဢဝ်ယဵတ်ႇသႂ်ႇၶွၵ်ႈ လွင်ႈႁဵတ်းသၢင်ႈၸိူင်ႉၼႆ ပဵၼ်လွင်ႈလူလၢႆတဵၵ်းတဵင်ပေႉၵိၼ်ၼိူဝ်ၵူၼ်းမိူင်းတႄႉတႄႉၼႆ လႆႈႁပ်ႉႁူႉၶၢဝ်ႇၼင်ႇၼႆဢေႃႈ။ ၵူၼ်းၶၢႆယႃႈၵေႃႈပဵၼ်သိုၵ်းၶူဝ်းၶဵဝ် ပီႈၼွင်ႉၸိူဝ်ႉၶိူဝ်း သိုၵ်းၵူၼ်းသိုၵ်း ၵူၼ်းသိုၵ်းၸိူဝ်းၼၼ်ႉ ပဵၼ်ၸဝ်ႈပဵၼ်ၶုၼ် ပဵၼ်ၶိူဝ်းၸဝ်ႈၶိူဝ်းၶုၼ် ဢမ်ႇမီးၽႂ်ႁတ်းဝႃႈ ႁတ်းထတ်း ႁတ်းၺွပ်း ၶဝ်ၶဝ်ႈၶွၵ်ႈ ၶဝ်ၶဝ်ႈၶွၵ်ႈ ၵေႃႉတေႃႇၵေႃႉသေ ၵူၼ်းဢၼ်လႆႈၶၢမ်ႇတၢမ်ႇမၼ်းတႄႉ ပဵၼ်ၵူၼ်းမိူင်း ပဵၼ်ၵူၼ်းမိူင်းၵူၺ်း။ ပေႃးၶဝ်ဢမ်ႇဢွၼ်ၵူၼ်းမိူင်း ၵိၼ်ၵိၼ်ၶၢႆၶၢႆ ၵူၼ်းမိူင်းႁဝ်းၵေႃႈ တေဢမ်ႇတိတ်းၸပ်းယႃႈ ၼမ်ထိုင်တၢၼ်ႇၼႆႉ ၼႆ ၵူၼ်းတူဝ်ထူပ်းႁူႉႁၼ်ထိုင်ၸွမ်း ၸွမ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပဵၼ်ၶၢဝ်ႇသဵင်တၢင်တူဝ် ႁူဝ်ၸႂ်ၵူၼ်းမိူင်း ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉႁႆး ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးထတ်းတူၺ်းၸွမ်းၼင်ႇပိူင်ၶၢဝ်ႇ ပဵၼ်ဢၼ်တီႈ ပီႈၼွင်ႉၶဝ်လႆႈတႅမ်ႈတၢင်ႇဝႆႉၼၼ်ႉ ပဵၼ်ၵႂႃႇၸိူင်ႉၼႆယဝ်ႉ ႁဝ်းၶႃႈတေႁႃလွၵ်းလၢႆးၸိူင်ႉႁိုဝ် တႃႇတေၵႄႈလိတ်ႈ တႃႇတေတူၺ်းထိုင် ၵူၼ်းမိူင်းႁဝ်းၶႃႈလႄႈသင်။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၵၼ်ၼႆႉသေ မႃးတွၼ်ႈတႅၵ်ႈၶႆႈၼႄပီႈၼွင်ႉၶဝ် ၵႂႃႇၵၼ်ၼႆႉၵွၼ်ႇၼႆၶႃႈၼေႃႈ။ ၵွပ်ႈဝႃႈ ၼႂ်းဝၼ်းမိူဝ်ႈၼႆႉ ၶႂ်ႈၼွၼ်းႁႅင်းလႄႈ ဢမ်ႇပႆႇတၼ်းလႆႈဢဝ်ၶၢဝ်းယၢမ်းယၢဝ်းယၢဝ်းသေ မႃးတွၼ်ႈတႅၵ်ႈၶႆႈၼႄပီႈၼွင်ႉၶဝ်ၵႂႃႇ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။